ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ပီႈၼွင်ႉၵူၼ်းမိူင်းတႆးၶဝ် ၵူႈၵေႃႉၵူႈၸဝ်ႈ ၵူႈတီႈၵူႈတၢင်းၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ပီတႆးၶႃႈ 2020 ၼီႈ လိူၼ် 6 လွင်ႈ 1 ၶမ်ႈ ပဵၼ်ဝၼ်းသဝ်ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 2 ဝၼ်း လိူၼ်ထူၼ်ႈ 5 ပီ 2026 ႁူပ်ႉထူပ်းၸွမ်းၶႃႈ ၸၢႆးၶမ်းလၢဝ် ၼႂ်းၶၢဝ်းယၢမ်းၵၢင်ၶမ်ႈၼႆႉၶႃႈၼေႃႈ။ ၶမ်ႈၼႆႉၵေႃႈ ၶႂ်ႈမႃးတွင်ႈတၵ်ႉပီႈၼွင်ႉႁဝ်းၶဝ်ၼႆႉၶႃႈၼေႃႈ။ ဢမ်ႇလႆႈတွင်ႈတၵ်ႉပီႈၼွင်ႉၶဝ်မႃးၵေႃႈ ၶၢဝ်းတၢင်းႁိုင်ယဝ်ႉ ၵူၺ်းၵႃႈ တိုၵ်ႉႁႃမႃးတွင်ႈတၵ်ႉပီႈၼွင်ႉႁဝ်းၶဝ် ၶၢဝ်းတၢင်းသွင်သၢမ်ၶမ်ႈ သၢမ်သီႇၶမ်ႈမႃးၼႆႉၼႆႉၶႃႈၼေႃႈ။ ၵေႃႈပဵၼ်ဢၼ်ယိၼ်းၸူမ်းတႄႉတႄႉၼႆႉၶႃႈၼေႃႈ တီႈပီႈၼွင်ႉၶဝ် ၶဝ်ႈမႃးပၼ်ဢဵၼ်ပၼ်ႁႅင်း တၢင်းၶျွင်ႈယူႇထုပ်ႉၶႃႈႁဝ်း ၸၢႆးၶမ်းလၢဝ်ၼႆႉၶႃႈၼေႃႈ။ ၶႅၼ်းတေႃႈ ဢွၼ်ၵၼ်ၸွႆႈတိတ်းတၢမ်း ၸွႆႈၵူတ်းလၢႆႉၵူတ်းသျႄးပၼ်သေၵမ်းၼႆႉၶႃႈၼေႃႈ။ ၸွႆႈတဵၵ်းပၼ်ႁိင်ႇလမ်လမ်ၼၼ်ႉသေၵမ်းၼႆႉၶႃႈၼေႃႈ။ ၵူၼ်း ဢမ်ႇၸၢင်ႈပၼ်ႁႅင်းသင်ၵၼ်ၼႆၵေႃႈ ႁႂ်ႈပၼ်ႁႅင်း ၸွႆႈတိတ်းတၢမ်းၵၼ်ၼႆႉၶႃႈၼေႃႈ။ ပေႃးၶႃႈႁဝ်းမီးၶၢဝ်ႇငၢဝ်းမႂ်ႇမႂ်ႇ ဢၼ်လီသူၼ်ၸႂ်ၼႆၵေႃႈ ပီႈၼွင်ႉၶဝ်ၵေႃႈ တေလႆႈႁၼ် ၵႂႃႇၵမ်းလဵဝ်ၼႆႉၶႃႈၼေႃႈ။ ယဝ်ႉၵေႃႈ သင်ၸိူဝ်ႉဝႃႈ မီးပီႈၼွင်ႉၵေႃႉလႂ်ၽႂ်ၸဝ်ႈလႂ် မီးပေႃႈမီးမႄႈ မီးပီႈမီးၼွင်ႉ ဢမ်ႇလႆႈႁၼ်ၵၼ်ႁိုင်ယဝ်ႉ လၢႆ 4-5 ပီၼႆႉ 6-7 ပီ 9 ပီ 10 ပီၼႆႉ ၼႆၵေႃႈ ႁႂ်ႈၶႃႈႁဝ်း ၸၢႆးၶမ်းလၢဝ် ပရၵၢတ်ႇပၼ် ပိုၼ်ၽၢဝ်ႇပၼ် ၼႆၵေႃႈလႆႈၶႃႈၼေႃႈ။ မိူဝ်ႈပူၼ်ႉမႃး မွၵ်ႈ 2 လိူၼ်ၶႃႈၼေႃႈ မီးပေႃႈလုင်းဝီႉႁဝ်းၶႃႈ ယူႇတၢင်းသၼ်ၵမ်ႇပႅင်ၼႆႉၶႃႈၼေႃႈ ဢမ်ႇလႆႈထူပ်းႁၼ်လုၵ်ႈလၢင်းၼၢင်းမေးၼႆႉ ၶၢဝ်းတၢင်း 20 ပီပၢႆယဝ်ႉၼႆႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပေႃႈလုင်းဝီႉႁဝ်းၶႃႈၼႆႉၵေႃႈ ပဵၼ်ပီႈၼွင်ႉတၢင်းမိူင်းၵေးသီးၶႃႈယူႇၼေႃႈ။ တၢင်းလႂ်ၶႃႈၵေႃႈ ဢမ်ႇပေႃးၶႂ်ႈတွင်းၶႃႈ တၢင်းမိူင်းၵိုင်ၼႆႉၶႃႈႁိုဝ်ၼေႃႈ။ ယၢမ်ႈတႄႇၼႃႈႁေႃတေႃႇႁိူၼ်း ယၢမ်ႈမီးလုၵ်ႈမီးလၢင်း မီးမေးမႃးၶႃႈၼေႃႈ။ ၵူၺ်းၵႃႈ သမ်ႉမႃးႁဵတ်းသိုၵ်း မိူဝ်ႈပၢၼ်ၸဝ်ႈၶုၼ်သႃႇၼႆႉၶႃႈၼေႃႈ။ ၸဝ်ႈၶုၼ်သႃႇၵေႃႈ ၵဵပ်းသိုၵ်းမႃးၶႃႈၼေႃႈ တူၵ်းၼႃႈႁိူၼ်းၼႆလႄႈ လႆႈၶဝ်ႈမႃးႁဵတ်းသိုၵ်း မိူဝ်ႈပၢၼ်ၶုၼ်သႃႇႁေ ၽိူဝ်ႇဝႃႈ ၶုၼ်သႃႇၶျႃႉလႅင်းဝၢင်းၶိူင်ႈၵႂႃႇယဝ်ႉၼႆၵေႃႈ ပေႃႈလုင်းဝီႉႁဝ်းၶႃႈၵေႃႈ လႆႈၶဝ်ႈမႃးတၢင်းမိူင်းထႆးၼႆႉၶႃႈၼေႃႈ။ မႃးယူႇတၢင်းမိူင်းထႆးၼႆႉၵေႃႈ ၶၢဝ်းတၢင်းၼႆႉ 20 ပီပၢႆယဝ်ႉ 20-30 ပီယဝ်ႉၶႃႈၼေႃႈ။ ၶုၵ်းၸႂ်လႆႈလုၵ်ႈ ၶုၵ်းၸႂ်လႆႈလၢင်းၼႆႉၶႃႈၼေႃႈ။ ၸၢႆးၶႃႈ ၸၢႆးၶမ်းလၢဝ် ပိုၼ်ၽၢဝ်ႇပၼ်ၼႆႉၶႃႈၼေႃႈ။ ၶႃႈပိုၼ်ၽၢဝ်ႇၵႂႃႇၼႆႉၵေႃႈ တေယူႇမွၵ်ႈႁိမ်း 14-15 ဝၼ်းၶႃႈၼေႃႈ။ ဢၼ်ပဵၼ်လုၵ်ႈသၢဝ်ပေႃႈလုင်းဝီႉႁဝ်း လႄႈတင်းပေႃႈလုင်းဝီႉႁဝ်းၶႃႈၵေႃႈ ၶိုၼ်းတိတ်းတေႃႇမႃးတၢင်းၶႃႈၶႃႈၼေႃႈ။ ဢေႃႈ ဢၼ်တီႈႁဝ်းၶႃႈၸႂ်ႉ ၸၢႆးၶမ်းလၢဝ် ပိုၼ်ၽၢဝ်ႇႁႃလုၵ်ႈယိင်းလုၵ်ႈၸၢႆးၸိူဝ်းၼၼ်ႉၼႆၵေႃႈ ႁဝ်းၶႃႈထူပ်းႁၼ်ၵၼ်ၶိုၼ်းမူတ်းယဝ်ႉၼႆ ပဵၼ်ဢၼ်ယိၼ်းၸူမ်းယိၼ်းသိူဝ်းတႄႉတႄႉၼႆၶႃႈၼေႃႈ။ ၶႃႈၵေႃႈယိၼ်းၸူမ်းၶႃႈ ဢၼ်တီႈပေႃႈလုင်းဝီႉႁဝ်းၶဝ်လႆႈထူပ်းႁၼ် ဢၼ်ပဵၼ်လုၵ်ႈသၢဝ်ၶိုၼ်းၶႃႈၼေႃႈ။ ပေႃႈလုင်းဝီႉႁဝ်းၶႃႈၼႆႉၵေႃႈ ယူႇတၢင်းထႅဝ်သၼ်ၵမ်ႇပႅင်ၼႆၶႃႈၼေႃႈ တၢင်းသီႇယႅၵ်ႈဝေႃႇသၢင်ႈၼႆၶႃႈၼေႃႈ။ ဢၼ်လုၵ်ႈသၢဝ်သမ်ႉယူႇတၢင်းသႃရၽီးၼႆၶႃႈၼေႃႈ။ ယူႇၼႂ်းဝႄႈ ယူႇၼႂ်းၸႄႈတွၼ်ႈၵဵင်းမႂ်ႇဢၼ်လဵဝ်ၵၼ်ၵူၺ်းၶႃႈၼေႃႈ။ တႄႇဝႃႈၵေႃႈ ဢမ်ႇၽိူဝ်ႇၵၼ်ၼၼ်ႉၵူၺ်းၶႃႈၼေႃႈ။ ယူႇဢမ်ႇပေႃးၵႆၵၼ်ၵႃႈႁိုဝ်ၵေႃႈ ဢမ်ႇႁူႉၵၼ်ၼၼ်ႉၶႃႈၼေႃႈ။ လႆႈႁၼ်တၢင်းၶၢဝ်ႇၶႃႈ ၸၢႆးၶမ်းလၢဝ်ယဝ်ႉၼႆၵေႃႈ ၶဝ်ၵေႃႈတိတ်းတေႃႇႁႃၵၼ်ၶိုၼ်းၶႃႈၼေႃႈ။ ဢၼ်ၼၼ်ႉၵေႃႈပဵၼ် ၶႃႈႁဝ်းၸၢႆးၶမ်းလၢဝ်ၼႆႉၵေႃႈ ပဵၼ်ဢၼ်ယိၼ်းၸူမ်းယိၼ်းသိူဝ်းတႄႉတႄႉၼႆၶႃႈၼေႃႈ။ သင်ၸိူဝ်ႉဝႃႈ မီးပီႈၼွင်ႉၵေႃႉလႂ်ၽႂ် ၶႂ်ႈပိုၼ်ၽၢဝ်ႇႁႃလုၵ်ႈႁႃလၢင်း ႁႃပီႈႁႃၼွင်ႉၶႃႈၼေႃႈ ၵေႃႈယိၼ်းလီ တႃႇတေပိုၼ်ၽၢဝ်ႇပၼ်ၼႆ ၶႃႈၵေႃႈ ဢမ်ႇဢဝ်ငိုၼ်းသေဝၢတ်ႇသေပျႃးၶႃႈၼေႃႈ။ တီႈၵႃႈပိုၼ်ၽၢဝ်ႇၼႆႉ ၶႃႈဢမ်ႇဢဝ်ၶႃႈၼေႃႈ။ ၶႃႈၸွႆႈပိုၼ်ၽၢဝ်ႇပၼ်လၢႆလၢႆၶႃႈၼေႃႈ ဢမ်ႇဢဝ်ၵႃႈသင်သေဝၢတ်ႇသေပျႃးၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ၼမ်ႉၸႂ်ၶႃႈၶႃႈၼေႃႈ။ ယဝ်ႉၵေႃႈ ၶႃႈၵေႃႈလႆႈၵုသူဝ်ႇၸွမ်းပီႈၼွင်ႉႁဝ်းၶဝ်ၼႆၶႃႈၼေႃႈ လႆႈၵုသူဝ်ႇၸွမ်းပီႈၼွင်ႉၶဝ်။ ၶမ်ႈၼႆႉတႄႉၵေႃႈ တေမႃးတေႃႉတႆႇၶႆႈလူၺ်ႈဝႃႈ SSPP ၵေႃႈ ပႆႇၶႂ်ႈယဝ်ႉ ပႆႇၶႂ်ႈတူဝ်ႈလီၼင်ႇၵဝ်ႇၶႃႈၼေႃႈ။ ပီႈၼွင်ႉဝၢၼ်ႈႁႆးႁဝ်းၶႃႈ SSPP ၶဝ်ၵေႃႈ ဢွၵ်ႇမႃးလၢတ်ႈဝႃႈ ႁဝ်းဢမ်ႇလႆႈၵွင်ႉၵၢႆႇသင်ၵၼ်တင်းသိုၵ်းၶၢင်ၼႆၶႃႈၼေႃႈ။ ဢမ်ႇလႆႈၸွႆႈသူင်ႇဢဵၼ်ႁႅင်းသိုၵ်း ၵႂႃႇၸွႆႈၶၢင်တိုၵ်းတႆးလႅင် SNA ၼႆၶႃႈၼေႃႈ။ ၵူၺ်းၵႃႈဝႃႈ သၢၵ်ႈသေႇလၵ်းထၢၼ်မၼ်း သမ်ႉၼႄယူႇၼၼ်ႉၶႃႈၼႃႇၼေႃႈ။ ဢူမ်ၶမ်းသေမႃးလၢတ်ႈၵေႃႈ ဢမ်ႇမီးၽႂ်လႆႈယုမ်ႇၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ တပ်ႉသိုၵ်းတႆးလႅင်ၶဝ်ၵေႃႈ လႆႈၶိုၼ်းတိုၵ်းယိုဝ်းၶိုၼ်းၶႃႈၼေႃႈ။ ၽိူဝ်ႇဝႃႈၶဝ်ထွႆဢွၵ်ႇၵႂႃႇယဝ်ႉၼႆ ၵမ်းၼႆႉ တပ်ႉသိုၵ်းတႆးလႅင်ႁဝ်းၶႃႈၵေႃႈ ၶိုၼ်းၶဝ်ႈၵႂႃႇၵူတ်ႇထတ်းတူၺ်း ဢၼ်တီႈဢွင်ႈပဵၼ်ပၢင်တိုၵ်းၼၼ်ႉၶႃႈၼႃႇ။ ၵႂႃႇလႆႈသိူဝ်ႈၶူဝ်းၶဵဝ်ၶႃႈၼေႃႈ။ ယဝ်ႉၵေႃႈလႄႈတင်းမႁူဝ် ယဝ်ႉလႄႈတင်းၵွင်ႈၵၢင်ႇလၢၵ်ႈၼၢၵ်ႈ ၸိူဝ်းၼႆႉၶႃႈၼေႃႈ။ မၼ်းပဵၼ်ၶွင် SSPP တူၵ်းဝႆႉၼၼ်ႉၶႃႈၼႃႇၼေႃႈ။ ၼႂ်းသၢၵ်ႈသေႇလၵ်းထၢၼ်မၼ်း ၼႄဝႆႉၸႅင်ႈၸႅင်ႈလႅင်းလႅင်းယဝ်ႉ ဢမ်ႇၸၢင်ႈႁဵတ်းႁိုဝ်ပႅတ်ႉလႅၼ်ၶႃႈၼေႃႈ။ ၵူၺ်းၵႃႈ ၽူႈယႂ်ႇၵူၼ်းလူင်တၢင်းဝၢၼ်ႈႁႆး လႆႈဢွၵ်ႇမႃးလၢတ်ႈၵႄႈၶၢဝ်ႇၶိုၼ်းဝႃႈ ႁဝ်းႁူႉၽၢႆႇၵၢၼ်သိုၵ်းလႄႈၵၢၼ်မိူင်းယူႇၼႆဝႃႈ ႁဝ်းဢမ်ႇပူၼ်ႉပႅၼ်ၶဵတ်ႇလႅၼ် ၶႅၼ်ႇၵၼ်တင်းမိူင်းၶၢင်လႄႈမိူင်းတႆးၼႆဝႃႈၼႃႇ။ ၶၢင်ၶဝ်ၵေႃႈႁူႉၵၢၼ်မိူင်းၶဝ်ဝႃႈ သိုၵ်း SSPP ၵေႃႈႁူႉၵၢၼ်မိူင်းၼႆၶဝ်ဝႃႈၼေႃႈ။ ၶဝ်ဢမ်ႇတွၼ်ႉပူၼ်ႉပႅၼ်ၶဵတ်ႇလႅၼ်ၵၼ်ၼႆၶႃႈၼေႃႈ။ ၵႂၢမ်းၼႆႉတႄႉ လၢတ်ႈၸိူင်ႉႁိုဝ်ၵေႃႈ သမ်ႉလႆႈပႅတ်ႈႁေမူတ်းၶႃႈၼေႃႈ။ ၵႂၢမ်းလိၼ်ႉဢမ်ႇမီးလုၵ်ႈ ဢုပ်ႇသင်ၵေႃႈမၼ်းလႆႈ ဢၼ်ဝႃႈၼၼ်ႉၶႃႈၼႃႇ။ ဢၼ်ၶၢင်ပူၼ်ႉပႅၼ်ၶဝ်ႈမႃးၼႂ်းမိူင်းတႆးႁဝ်း ၶဝ်တင်း 50-70 ပီၼႆႉ မႃးယူႇတၢင်းၵွင်းၶႃး ၼမ်ႉၽၵ်းၵႃႇၶႃႈၼေႃႈ။ မႃးယူႇတၢင်းၵူတ်ႉၶၢႆၸိူဝ်းၼၼ်ႉ ပီယၢဝ်းၶၢဝ်းႁိုင် SSPP သမ်ႉဝႃႈဢမ်ႇပူၼ်ႉပႅၼ်ၶဵတ်ႇလႅၼ်ၶႃႈၼေႃႈ။ ဢၼ်တီႈ SSPP ၵႂႃႇမိူဝ်းၸွႆႈ သိုၵ်းၶၢင်ၶဝ် SSIA ၶဝ် ၵႂႃႇယိုဝ်းသိုၵ်းၶၢင်ၼၼ်ႉ သမ်ႉဝႃႈ ဢမ်ႇပူၼ်ႉၶဵတ်ႇလႅၼ်ၼႆၶႃႈၼႃႇ။ ဢၼ်ၼၼ်ႉၵေႃႈ ပူၼ်ႉၶဵတ်ႇလႅၼ်ၵေႃႈၶႃႈၼႃႇ ပူၼ်ႉ ၵူၺ်းၵႃႈ ၶဝ်ဢမ်ႇယွမ်းႁပ်ႉၶႃႈၼေႃႈ။ ၶဝ်ၵေႃႈၵူဝ်တူၵ်းတၢင်းၼႄးၶႃႈၼေႃႈ၊ ၵူဝ်ၵူၼ်းမိူင်းႁၼ်ၽိတ်းႁၼ်ပိူင်ႈၼၼ်ႉၶႃႈၼႃႇ။ ၼင်ႇႁိုဝ်ၵူၼ်းမိူင်းတေဢမ်ႇႁၼ်ၽိတ်းႁၼ်ပိူင်ႈၵေႃႈ ႁဵတ်းၵဵင်ႈၵႂႃႇႁဵတ်းၶူဝ်ႁဵတ်းတၢင်းဢွၼ်ႇႁဵတ်းၼၼ်ႉၶႃႈၼႃႇၼေႃႈ။ တီႈဝဵင်းမူႇၸေႊ SSPP ဢွၼ်ပေႃႈမႄႈၵူၼ်းမိူင်းႁဵတ်းၵေႃႇသၢင်ႈတၢင်းၼႆၶႃႈၼေႃႈ။ ၼင်ႇႁိုဝ်ၶၢဝ်ႇမၼ်းပေႃးတေႁႃလၢႆၶႃႈၼေႃႈ။ ဢၼ်သူၸဝ်ႈႁဵတ်းသၢင်ႈတၢင်းၼၼ်ႉတႄႉ မၼ်းလီယဝ်ႉၶႃႈၼေႃႈ၊ ႁဵတ်းသၢင်ႈတၢင်းၼၼ်ႉမၼ်းလီယဝ်ႉ။ ၵူၺ်းၵႃႈမၼ်းလီယဝ်ႉၼႆႉ မၼ်းလီယူႇတႃႇတေ ၸူဝ်ႈၵႅပ်ႉၸူဝ်ႈၵမ်းၵူၺ်း၊ မၼ်းလီတွၼ်ႈတႃႇၸူဝ်ႈမႃလုၵ်ႉမႃၼွၼ်းၵူၺ်း၊ မၼ်းလီတႄႉတႄႉၼႃႇ၊ မၼ်းလီထိုင်တီႈယွတ်ႈႁွတ်ႈတီႈပၢႆမၼ်း။ ဢၼ်ပေႃႈမႄႈၵူၼ်းမိူင်းၶႂ်ႈႁႂ်ႈမၼ်းပဵၼ်ဢၼ်ၼႆႉၼႆ ၶႂ်ႈႁႂ်ႈသူၸဝ်ႈမႃးႁူမ်ႈၶူဝ်းလၢႆး ႁႂ်ႈပဵၼ်တပ်ႉသိုၵ်းဢၼ်လဵဝ်ၵၼ် ၵႅတ်ႇၶႄၵႂႃႇ ပၼ်ပေႃႈမႄႈၵူၼ်းမိူင်းၶႃႈၼေႃႈ။ ဢၼ်ၼႆႉ ၵူၼ်းမိူင်းႁဝ်းမုင်ႈမွင်းမႃးပၢၼ်သိုပ်ႇပၢၼ် ၸဵမ်ၵူၼ်းမိူင်း ၸဵမ်သင်ႇၶႃႇရႁၢၼ်းၸဝ်ႈၶႃႈၼေႃႈ။ ၵူႈတီႈၵူႈတၢင်း ၸဵမ်ၼွၵ်ႈမိူင်းၼႂ်းမိူင်း ပိူၼ်ႈၵေႃႈမုင်ႈမွင်းဝႃႈ ၶႂ်ႈႁႂ်ႈၶူဝ်းလၢႆးလႄႈၶူဝ်းၶဵဝ်ပဵၼ်ဢၼ်လဵဝ်ၵၼ်။ ပေႃးဝႃႈပဵၼ်ဢၼ်လဵဝ်ၵၼ်ၼႆၼႆ ဢဵၼ်ႁႅင်းဢေႃးၸႃႇဢႃႇၼႃႇ တွၼ်ႈတႃႇတေတေႃႇလွင်းၼႂ်းသိုၵ်းမၢၼ်ႈလႄႈသင် တွၼ်ႈတႃႇတေတေႃႇလွင်းၼႂ်းသိုၵ်းၸၢဝ်းၶိူဝ်းလႄႈသင်ၼႆ ႁဝ်းပေႉပုၼ်ႈဝႆႉ ႁဝ်းမီးၼမ်ဝႆႉၼၼ်ႉၶႃႈၼႃႇ။ ဢၼ်ၼႆႉသမ်ႉၵႂႃႇပဵၼ်ၶိူင်ႈမိုဝ်းၶွင်ပိူၼ်ႈၶႃႈၼေႃႈ၊ ၶိူင်ႈမိုဝ်းဝႃႉႁေ ၵမ်းၵႂႃႇပဵၼ်ၶိူင်ႈမိုဝ်းပလွင်ႁေ ၵမ်းၵႂႃႇပဵၼ်ၶိူင်ႈမိုဝ်းၶၢင်ႁေၼႆ ပိူၼ်ႈၺွပ်းႁူဝ်ႁႃးလေႃႇၵၼ်ႁႃးၵေႃႈ သမ်ႉလေႃႇ သမ်ႉပိူၼ်ႈဢၼ် ၸိူင်ႉၼင်ႇပိူၼ်ႈၶႂ်ႈလေႃႇၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ SSPP ၼႆႉၵေႃႈ ပႆႇပွင်ႇႁူပွင်ႇၸႂ်ၶႃႈၼေႃႈ၊ လမ်တိုဝ်ႈလမ်တၼ်ႁေ ဢဝ်ဢတ်ႉတမႃႇၼႁေ ႁဵတ်းၵႂႃႇၵႃႈ ၵၢၼ်သိုၵ်းၵၢၼ်မိူင်း ၵႃႈဝႃႈၵႃႈပဵၼ်ၼၼ်ႉၶႃႈၼႃႇ။ မိူဝ်ႈလဵဝ်ၼႆႉၼႆ ဢၼ်ပဵၼ်ၵူဝ်းၵၢင်ႉၶဝ် ယိုတ်းဢဝ်ဝဵင်းသႅၼ်ဝီၼႆႉၶႃႈၼႃႇ၊ ယိုတ်းဢဝ်မိူင်းသႅၼ်ဝီၼႆႉ မိူင်းသႅၼ်ဝီၼႆႉ ပေႃးတၢၼ်ႇမိူင်းၶႄႇၼႆၼၼ်ႉၶႃႈၼႃႇ၊ ပေႃးတၢၼ်ႇမိူင်းၶႄႇ ပိူၼ်ႈတဵၵ်းတဵင်ႁႂ်ႈသွၼ်တီႈၶႄႇယဝ်ႉ ဝၼ်းမိူဝ်ႈၼႆႉၶႃႈၼေႃႈ။ ၵႂႃႇႁဵတ်းသိုၵ်း SSPP ၼႆႉ ဢမ်ႇလႆႈယဝ်ႉၼႆၶႃႈၼေႃႈ။ တီႈဝဵင်းတၢင်ႉယၢၼ်းၵေႃႈ ဝႃႉဢမ်ႇပၼ်ၵႂႃႇယဝ်ႉ၊ တီႈဝဵင်းၵူတ်ႉၶၢႆၵေႃႈ ဝဵင်းသႅၼ်ဝီ ၸိူဝ်းၼႆႉၵေႃႈ သိုၵ်းၵူဝ်းၵၢင်ႉ ဢမ်ႇပၼ်ၵႂႃႇႁဵတ်း SSPP ယဝ်ႉၶႃႈ။ ၵူၺ်းၼႃႇ ႁႂ်ႈၵႂႃႇႁဵတ်းသိုၵ်းၵူဝ်းၵၢင်ႉ ႁႂ်ႈၵႂႃႇႁဵတ်းသိုၵ်းဝႃႉ ပိူၼ်ႈၵေႃႈပိုတ်ႇၽၵ်းတူမၼ်း ယွမ်းၵႃးပိူၼ်ႈပႆ တီႉၺွပ်းပႃးၶႃႈၼေႃႈ။ ၼင်ႇႁိုဝ်ပေႃးတေလႆႈၵႂႃႇႁဵတ်းသိုၵ်းဝႃႉ သိုၵ်းၵူဝ်းၵၢင်ႉ။ သင်ၸိူဝ်ႉဝႃႈ ဢမ်ႇႁဵတ်းသိုၵ်းၵူဝ်းၵၢင်ႉ ဢမ်ႇႁဵတ်းသိုၵ်းဝႃႉ ပေႃးၼႆၸိုင် ယူႇၼႂ်းၼႃႈတီႈၵူဝ်းၵၢင်ႉၵေႃႈ ၵူဝ်းၵၢင်ႉၶဝ်တေလိုပ်ႈပႅတ်ႈၼႆၶႃႈၼေႃႈ။ ယူႇၼႂ်းၼႃႈတီႈဝႃႉၵေႃႈ ဝႃႉတေလိုပ်ႈပႅတ်ႈၼႆ။ SSPP ဢမ်ႇႁတ်းတၵ်ႉသဵင်သင်ၸွမ်းသေၸိူဝ်ႉသေမဵဝ်းၶႃႈၼေႃႈ။ ပိူၼ်ႈဢဝ်လူတ်ႉမႄႈၶူဝ်း လူတ်ႉတႅင်ႉၵႃးထၢင် မႃးတႃႇတေၶုတ်းဢဝ်ထၢၼ်ႇႁိၼ်ၶႃႈၼေႃႈ။ တႃႇတေၶုတ်းငိုၼ်းၶုတ်းၶမ်း တီႈၼႂ်းၼမ်ႉမႃႉၶႃႈၼေႃႈ၊ တီႈၼႂ်းထုင်ႉၼမ်ႉမႃႉ လႃႈသဵဝ်ႈၼႆႉၶႃႈၼေႃႈ။ SSPP ၵေႃႈ ဢမ်ႇၵႂႃႇႁႄႉႁၢမ်ႈသေၸိူဝ်ႉသေမဵဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ပိူၼ်ႈၵေႃႈတႅမ်ႈတိၵ်းတိၵ်းဢႃႉ၊ ၸဝ်ႈငိုၼ်းသႃးၶဝ်ၵေႃႈ မႃးတဵၵ်းတဵင်သိုဝ်ႉဢဝ်တီႈလိၼ်ၶွင်မိူင်းတႆးၵႂႃႇတိၵ်းတိၵ်းဢေႃႈၶႃႈၼႃႇ။ တီႈလိၼ်တၢင်းသႅၼ်ဝီၶဝ် ၵူတ်ႉၶၢႆၶဝ် ၸိူဝ်းၼႆႉၶႃႈၼႃႇ၊ တၢင်းလဝ်ႉၵၢႆးၶဝ် ၸိူဝ်းၼႆႉ သိုၵ်းၶႄႇၵူဝ်းၵၢင်ႉႁွင်ႉ လၢဝ်းပၢၼ်းၶႄႇၶဝ် မႃးသိုဝ်ႉဢဝ်တီႈလိၼ်တႆးႁဝ်းၶႃႈၵႂႃႇတိၵ်းတိၵ်း၊ တႆးႁဝ်းၶႃႈ တေဢမ်ႇမီးၼင်လိၼ်ယူႇ တီႈလိၼ်တီႈႁဵတ်းၵိၼ်ယဝ်ႉ၊ တႆးႁဝ်းၵေႃႈ တေလႆႈပၢႆႈထႅင်ႈၶႃႈၼေႃႈ၊ ပၢႆႈၵႂႃႇယူႇမိူင်းထႆး ပၢႆႈၵႂႃႇၵေႃႉတီႈၵေႃႉတၢင်းၶႃႈၼႃႇ။ ၵမ်းလိုၼ်းသုတ်း ၶႄႇၶဝ်ၵေႃႈ ပိူၼ်ႈမႃးဢဝ်ၶႃႈၼေႃႈ။ ယူႇလၢႆလၢႆ ပိူၼ်ႈၵေႃႈတေလႆႈတီႈလိၼ် ပိူၼ်ႈတေလႆႈႁိူၼ်း တေလႆႈယေးၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်တီႈလီမွင်ၸႂ်ၶွင်တႆးႁဝ်း တႄႉတႄႉဝႃႈဝႃႈ၊ ယွၼ်ႉပိူဝ်ႈဝႃႈ SSPP တႆးႁဝ်း သိုၵ်းတႆးႁဝ်းၼႆႉၵေႃႈ ၵုမ်ႇၵႂႃႇပဵၼ်ၶိူင်ႈမိုဝ်းပိူၼ်ႈၶႃႈၼေႃႈ။ ၵုမ်ႇၵႂႃႇဢဝ်ပိူၼ်ႈဝႃႈယူႇၵူၺ်း၊ ၵုမ်ႇၵႂႃႇၵႃႈၸွမ်းၵွင်ဢၼ်ပိူၼ်ႈႁႆႇၶႃႈၼေႃႈ။ မၼ်းပဵၼ်ၸိူင်ႉၼႆ။ မိူဝ်ႈၶူဝ်းလၢႆးၶိုၼ်ႈမိူဝ်း တႄႇတၢင်းပွတ်းႁွင်ႇၼႆႉ ၶူဝ်းလၢႆးၼႆႉ ဢဵၼ်ႁႅင်းပေႃးယႂ်ႇၼႆယဝ်ႉ။ လီႁူမ်ႈႁွမ်းၶူဝ်းလၢႆးႁေ ဢဝ်မိူင်းတႆးလွတ်ႈလႅဝ်းၵွၼ်းၶေႃ သမ်ႉႁဵတ်းၶႃႈၼေႃႈ၊ သမ်ႉၵႂႃႇႁွင်ႉပိူၼ်ႈႁေၵေႃႈ ၶိုၼ်းမႃးလိုပ်ႈတိုၵ်းၶူဝ်းလၢႆး။ ထိုင်တီႈၶူဝ်းလၢႆးဢမ်ႇမီးပွတ်းႁွင်ႇယဝ်ႉၼႆ ဝၼ်းမိူဝ်ႈၼႆႉ SSPP ၵေႃႈ ဢဝ်ပုၼ်ႈၽွၼ်းသင်လႆႈပၼ် ပေႃႈမႄႈၵူၼ်းဝၢၼ်ႈၵူၼ်းမိူင်းႁဝ်း။ မိူဝ်ႈၶဝ်ပႆႇလႆႈၶူဝ်းလၢႆးတႄႉၵေႃႈဝႃႈ မိူင်းတႆးပွတ်းႁွင်ႇၼႆႉ ႁဝ်းတေၸွႆႈထႅမ်တဵမ်တီႈၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ၵူဝ်းၵၢင်ႉၶဝ်ဝႃႈၶႃႈၼႃႇ။ ပလွင်ၶဝ်ဝႃႈ ၵူဝ်းၵၢင်ႉၶဝ်ဝႃႈ ၶဝ်တေၸွႆႈထႅမ် ပေႃႈမႄႈပီႈၼွင်ႉၵူၼ်းမိူင်းတႆးပွတ်းႁွင်ႇတဵမ်တီႈၼႆ ၶူဝ်းၶဵဝ်ၸိူဝ်းၼၼ်ႉ။ ပေႃးထိုင်တီႈၶူဝ်းလၢႆးပၢႆႈလူင်းမႃးယဝ်ႉၼႆ ဢမ်ႇၸွႆႈထႅမ်ပၼ်တဵမ်တီႈ ဢမ်ႇၵႃး ၺွပ်းတီႈၺွပ်းမၼ်း ၺွပ်းပေႃႉၺွပ်းႁႅမ် ဢၼ်ပဵၼ်ပေႃႈမႄႈၵူၼ်းမိူင်းၵမ်ႈၽွင်ႈ ပေႃးတၢႆၵႂႃႇၵေႃႈမီးၶႃႈၼေႃႈ။ ၼိၵ်ႈၸၵ်ႉငႅၼ်းသေ ၽူႈၸၢႆးမီးၼိုင်ႈၵေႃႉ ၽူႈၸၢႆးမီးသွင်ၵေႃႉ ဢဝ်ၵႂႃႇႁဵတ်းသိုၵ်းၼိုင်ႈၵေႃႉ ႁဵတ်းၼႆၶႃႈၼေႃႈ။ ဢၼ်ၵႂႃႇႁဵတ်းသိုၵ်းၼႆႉၵေႃႈ ဢမ်ႇလႆႈၵႂႃႇႁဵတ်းသိုၵ်းတႆးႁဝ်းၶႃႈ၊ လႆႈၵႂႃႇႁဵတ်းသိုၵ်းၵူဝ်းၵၢင်ႉ လႆႈၵႂႃႇႁဵတ်းသိုၵ်းဝႃႉၼႆၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ တေမႃးတွင်ႈတၵ်ႉပီႈၼွင်ႉၶဝ် မွၵ်ႈၵႃႈၼႆႉၼိုင်ႈ သင်ၸိူဝ်ႉဝႃႈမီးၶၢဝ်းယၢမ်းၼႆၶႃႈၼေႃႈ ၵေႃႈတေမႃးတွင်ႈတၵ်ႉပီႈၼွင်ႉၶဝ်ထႅင်ႈၼႆၶႃႈ။ မႂ်ႇသုင်ၶႃႈ။